မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းႁူဝ်လိူၼ်တီႇသႅမ်ႇပႃႇ 2022 မႃးၼႆႉ ၾၢႆႇမိူင်းၶႄႇ ႁပ်ႉသိုဝ်ႉဢွႆႈၸွမ်းလႅၼ်လိၼ် ပဵၼ်တၢင်းၵၢၼ်လႄႈ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ၼႅတ်ႈဢွၼ်ၵၼ်တေႃႉဢွႆႈၶၢႆ။ ပီတႄႉဝႆႉဝႃႈ ႁမ်ႉတူမ်ၸႂ်သီ မိူဝ်ႈပီၵၢႆဢိတ်းၼႃႇ။ မိူဝ်ႈပီၵၢႆ ပွႆႇ ဢဝ်ဝႃႈ ၵႃးၵေႃႈ မၼ်းလႆႈတၢင်ႇၶဝ်ႈမိူင်းၶႄႇၵႂႃႇ လႆႈဢဝ်ၵႃးမဵတ်ႉၼၼ်ႉ ၵႃးမဵတ်ႉဢဝ်ႁိမ်းၸိၵ်းၵႂႃႇလႃႈ။ ၵႄႈပီတႄႉ လႆႈဢဝ်ၵႃး လႄႈ ၵုမ်ႇပၼီႇၶဝ် ၶဝ်ႈၽႅဝ်သုၼ်ဢွႆႈ မႃးတၢင်ႇလႄႈ သုၼ်ဢွႆႈဢွၵ်ႇၵၢင်ၵေႃႈ ၵၢၼ်ၽုၵ်ႇသွမ်ႈဢွႆႈၼႆႉ ၼွၵ်ႈလိူဝ်လႆႈၸႂ်ႉၶၢဝ်းယၢမ်းႁိုင်ယဝ်ႉ ၶၼ်ဢွႆႈပီၼႆႉ ၶိုၼ်းလႆႈလီသေတႃႉ တွၼ်ႈတႃႇၸဝ်ႈသူၼ်ဢွႆႈၶဝ်တႄႉ ယွၼ်ႉၶၼ်ဢွႆႈဢမ်ႇမီးၵႃႈၶၼ်မိူၼ်မိူဝ်ႈပူၼ်ႉမႃးလႄႈ ထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈဢေႃႈ။ ၵႃႈၶၼ်ၼၼ်ႉတႄႉ မိူၼ်ၵၼ်တင်းပီၵၢႆၵေႃႈ လႄႈ ၵုမ်ႇပၼီႇၶဝ်ပၼ်တႄႉ ပၼ်ၽႅဝ်မိုဝ်း ၸဝ်ႈဢွႆႈတႄႉဝႃႈ 370 ယွၼ်ႇၼႃႇ ငိုၼ်းၶႄႇ မၼ်းတေတူၵ်းမွၵ်ႈ 160,000 170,000 ၶႃႈ။ ဢွႆႈလိူင်တၢၼ်ႇၼႃႇ လိူင်တၢၼ်ႇ ၵူၺ်းၵႃႈဝႃႈ လႄႈ ၵုမ်ႇပၼီႇၶဝ်ဝႆႉသမ်ႉ ၶၼ်မႄႈဢေႃးသႃႇ ဢၼ်ၶဝ်ပၼ်ႁဝ်းမႃး ၶၼ်သမ်ႉယွမ်း ဢၼ်ၶၼ်ဢွႆႈႁဝ်းသမ်ႉ လီပီသမ်ႉ ယွမ်းၼိုင်ႈဢိတ်းတႄႉ ႁမ်ႉၶႂ်ႈမီးလွင်ႈတဵၵ်းတဵင်ႁႂ်ႈဢိတ်းဢိတ်းၵႃႈ ဝႃႈသိုဝ်ႈသိုဝ်ႈၼေႃႈ။ တီႈလိၼ်ၵူၼ်းဝၢၼ်ႈၶဝ် ဢၼ်ၽုၵ်ႇသွမ်ႈသမ်ႉ ၼွၵ်ႈလိူဝ်ဢွႆႈယဝ်ႉ တၢင်ႇလွင်ႈဢမ်ႇပေႃးပဵၼ်ၵၢၼ်လႄႈ ၸဝ်ႈသူၼ်ဢွႆႈၶဝ် မုင်ႈမွင်းႁႂ်ႈၵႃႉငၢႆႈၶၢႆလူမ်ၸႂ်ၶိုၼ်းၼႆၶႃႈဢေႃႈ။ ၵႄႈႁဝ်းၵေႃႈသမ်ႉ သွမ်ႈဢွႆႈၵေႃႈသမ်ႉ ၸၢင်ႈသွမ်ႈႁင် မႃးသွမ်ႈၶဝ်ႈ သွမ်ႈမႅၼ်ႈၸုင်ႇၸေးၵေႃႈ တၢင်းႁႂ်ႈသမ်ႉ ႁိုဝ်ဝႃႈ မၼ်းပေႃးဢွၵ်ႇလမ်ၼႃႇ ဢွၵ်ႇလမ်တၢၼ်ႇဢွႆႈဢႃႈ။ တႄႉမႃး ၸဝ်ႈသူၼ်ဢွႆႈၸေးၵေႃႈ ၽႂ်ၵေႃႈ တူၺ်းမုင်ႈမွင်းၶႂ်ႈ ၵႃႈၶၼ်ဢွႆႈၵႃႈ သမ်ႉ လႄႈ ၵုမ်ႇပၼီႇၶဝ်ၵေႃႈ ႁဝ်းလႆႈႁပ်ႉမႃး ႁပ်ႉသိုဝ်ႉငၢႆႈငၢႆႈ လူမ်လူမ်မၼ်း ၸဝ်ႈသူၼ်ဢွႆႈၵေႃႈ တူၺ်းမုင်ႈမွင်းၼႆ ၵဝ်ၵေႃႈလႆႈ။ ၵူၼ်းမိူင်းၸိူဝ်းယူႇသဝ်းပွတ်းထုင်ႉလႅၼ်လိၼ်တႆးၶႄႇ ၸွမ်းပၢင်ႇသၢႆး မိူင်းၵူဝ်း မိူင်းပေႃႈ မေႃႈတွင်း ၸိူဝ်းၼႆႉ ၵူၼ်းမိူင်းၵမ်ႈၼမ် ႁဵတ်းၵၢၼ်ၽုၵ်ႇသွမ်ႈဢွႆႈသေ ႁႃၵိၼ်လဵင်ႉတွင်ႉၼႂ်းၼႃႈႁိူၼ်းၽႂ်မၼ်း။ ၽွင်းပီ 2019 ထိုင် 2021 ၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လႄႈ ၾင်ႇမိူင်းၶႄႇ ပိၵ်ႉဢိုတ်းၵဵတ်ႉလၢၼ်ႇသေ ၵၢၼ်ၵႃႉၶၢႆဢွႆႈၵေႃႈ မီးလွင်ႈလူႉသုမ်းမႃး ၶၢဝ်းတၢင်း 3 ပီပၢႆ။ ၵမ်ႈၽွင်ႈ လႆႈတႅပ်းဢွႆႈပႅတ်ႈ ၸွမ်းၾင်ႇၼမ်ႉမၢဝ်း ၸိူဝ်းၼႆႉၵေႃႈ မီးမႃးယဝ်ႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။